ပဵၼ်ဝၼ်းၼမ်ၼႃႈ ထိူၼ်ႇၼႃႈ ပဵင်းပဝ်ႇယွမ်းယိူဝ်ႈ ၶိူဝ်းထူဝ်ႇ ပွင်ၶိုၼ်ႈပဵၼ်ၼႃႈလင်။ မိူင်းႁၢင်ႈလီၵွပ်ႈၵူၼ်း ၽူႈၸၵ်းတီႈၽိတ်းထုၵ်ႇ ထုၵ်ႇသင်ၵေႃႈ ၸဵဝ်းမၢၵ်ႈမီး ၶွၼ်ႇလိၼ်ၼမ်ၸွမ်းၵၼ် တီႈဢေႃႈ။ တီႈတီႈမိူဝ်းႁၼ် ဝၢၼ်ႈၵႂၢင်ႈလၢင်ႈ ၸိူဝ်းပဵၼ်မီးၼၢႆးမွၼ်ႇ ၸူမ်းလုၵ်ႈၸူမ်းလၢၼ်။ ဝၢၼ်ႈၸုၵ်းထွမ်ႇသဵင်ယိင်းႁၵ်ႉ ၽူႈဢၢႆႈသူႇၵၼ် ယင်းမီးၼမ်ၵၼ် ဢၼ်ၼၼ်ႉပဵၼ်ၶေႃႈလူင် မႃးယိပ်းၵၢင်ႇၸဵမ်ဝႆႉသူၼ်ၼႃႈႁိူၼ်း။ တီႈတီႈမိူဝ်းႁၼ်မႃး ဝၢၼ်ႈသၵ်းတွၵ်ႇမႆႉၽႃသဵင် ၶေႃယုင်ႈမႃးၶဵဝ်ၶမ် သႂ်ႇတဵမ်သူၼ်။ သူၼ်မႃးၶေႃႈၵႂၢမ်း ယွၼ်းဢၢင်ႈပိူၼ်ႈတႃႇသေႇ ဢမ်ႇၶႃႈၶႄၸွမ်း မိုတ်ႈၵမ်းလဵဝ်ၼႆႉ ပီႈတီႈမိူဝ်းႁၼ် ဝၢၼ်ႈၶႄႇႁူဝ် သဵင်ၶေႃႈလေႃးဢၢႆ မႃးၶႆႈၵၢင် တူၺ်းလူလၢႆ ပႆပႃးၵျၢင်ႉ မၵ်းၶႅၼ်ႇ ၼႅတ်ႈၼႃႈတႃသေ ပႆဢွၵ်ႇလႄႇ ယိုဝ်းၸွမ်းသေၼႆႉ ယိုဝ်းမူႇလေႃး။ သိုဝ်ႈပီႈတီႈၼႆႉ ႁၼ်ၼွင်ႉသၢဝ်ႁၢၵ်ႈၼႆႉ လင်ၵၢၼ်ၵူမ်ႈၵူမ်ႈ ယိင်ႈၼွမ်း တၢမ်မိူၼ်မႅဝ်းၼၼ်ႉ မိူၼ်ၼႃႈမႅဝ်း။ ၼၼ်ႉၼႃႇ ယဝ်ႉၶဝ်ပဵၼ်သၢဝ်ယဵၼ်ၼႆႉ သၢဝ်ပၼ်ၽၢတ်ႇ ပေႃႈၼွၼ်းၼႆႉ ယူႇၵႄႈၶိူဝ်းၺႃႇတိၵႃႇ ဢႃႇၼႃႇၼႃႇလူင်။ ထုင်ႉဢႃႇၼႆႉ ၵၼ်ဝႆႉၽူမ်ယွၼ်ႈယၢဝ်း လုင်းၽူႈလႅပ်ႈၸွမ်းၼိူဝ်တႆး ၸဵတ်းပီပီ ၶဵဝ်ႈဢွၼ်ႇတီႈ လီႁင်းသုတ်းသၼ်ႇ သၢႆပီႈတေလႆႈမိူဝ်းႁၼ်ၼႃႈဢိူဝ်ႈၼႃႈ။ လိၼ်ဢမ်ႇတူမ်ႈၸၢင်ႈၵႂၵ်ႈ ၶႃဢမ်ႇႁၵ်းၸၢင်ႈလႅၼ်ႈ လဵင်ႉလုၵ်ႈထႃႈၵိၼ်ႁႅင်ႈ ပႅင်ႇငိုၼ်းၸၢႆႇမိူဝ်ႈထဝ်ႈ လႅၼ်ႈၵိၼ်ၼင်မႄႈမူတ်ႉ ၵူတ်ႉၵိၼ်ၼင်ပူႇၽၢမ်း ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် ၵွပ်ႈပိူဝ်ႈမၢၵ်ႇႁူဝ်ၸႂ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈမီးတၢင်းၵျိူဝ်းၸႃး ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ တေၶတ်းၸႂ်ၶိုင်ပွင် ႁႂ်ႈမၼ်းၸေႉၸုင်ႇတဵမ်ထူၼ်ႈ တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆးႁဝ်းၶႃႈ ႁဵတ်းတေႃႇၵေႃႇမၢၼ်ႇ သၢၼ်တၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ်ၶမ်ၼႂ် ႁႂ်ႈမီးတၢင်းၸေႉၸုင်ႇ ဢမ်ႇဝႃႈပၢႆးယူႇလီ ပၢႆးမၢၵ်ႈမီး တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်တေၶႅၼ်းလူင်ႉလႅၼ်ႇ ၶိူဝ်းတႆးႁဝ်း တေလႆႈယုၵ်ႉယွင်ႈ တၢင်းပဵၼ်ယူႇ ပၢၼ်ပဵၼ်ၵူၼ်းၵႂႃႇၼႃႈ ၸွႆႈၵၼ်သျႄးပၼ်ၼမ်ၼမ် ထွမ်ႇယိၼ်းၸွမ်းၵၼ် ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ယဝ်ႉၵေႃႈ ႁႂ်ႈမၼ်းပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၸဵမ်မၼ်းယူႇၼႂ်းလူၵ်ႈလေႃးၵီႇယႃႉ ယူႇၼႂ်းလူၵ်ႈလေႃးၵုတ်ႉတရႃႇသေတႃႉၼႆၵေႃႈ ႁႂ်ႈလီသေဢွၼ်တွၼ်းသေၵဝ်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း။ ၶႃႈၸၢႆးပဵၼ်မၢဝ်ႇသၼ်ႇတႆႇ ယၢမ်ႈမီးၸိုဝ်ႈ ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ်ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း။ ၶႃႈၸၢႆးပဵၼ်မၢဝ်ႇသၼ်ႇတႆႇ ယၢမ်ႈမီးၸိုဝ်ႈ ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ်ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတေယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတေယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်း ပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်း ၶိုၼ်းၸိူင်ႉပိူၼ်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း၊ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ၽႂ်ပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း၊ ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၵႃႈမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်းပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းတႄႉတႄႉ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်းပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းတႄႉတႄႉ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၶွင်မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈမႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉၼေႃႈ။ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ၼၼ်ႉ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၵေႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉၼွင်ႉလႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး မင်ႇၵလႃႇလီ မင်ႇၵလႃႇမျၢတ်ႈ ပၢၼ်ပဵၼ်ၵူၼ်းႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် တီႈပဵၼ်ၽိင်ႈထုင်းတၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၶႃႈ။ ယဝ်ႉၵေႃႈ ၸိူဝ်းၸႃႉထွမ်ႇယိၼ်းယူႇတၢင်းဝႅပ်ႉသၢႆႉ ၸိုဝ်ႈဝႃႈ jedipankao.com ပႃး။ ဢလူဝ်း ပေႃးဢမ်ႇမီးပေႃႈၸေးလေး မႃးဢုပ်ႇမႃးလၢတ်ႈပၼ် ၸွမ်းမီးတႆးၵေႃႉသေၶႃႈ တေၵႂႃႇတၢင်းလႂ်ၵေႃႈ ဢမ်ႇႁူႉၵႂၢမ်းပိူၼ်ႈ ပေႃႈၸေးလေး ၼၼ်ႉၼေႃႈ။ မွင်ၵေႃႉ ၽၢတ်ႇဝၢၼ်ႈယၢၼ်မိူင်း ႁႅင်းၵၢၼ်ယၢၼ်မိူင်း ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းပိူၼ်ႈၵေႃႈ ဢမ်ႇပႆႇၶႅၼ်ႇလူင်ႉလႅၼ်ႇ တၢင်းၵႂႃႇတၢင်းပႆၵေႃႈ ဢမ်ႇပႆႇၶႅၼ်ႇလူင်ႉလႅၼ်ႇ ဢဝ်ၽူင်း ဢဝ်ရေႇတီႇဢူဝ်ႇ ဢဝ်ဢွမ်ႇလူမ်း ပဵၼ်တႆးၵေႃႉတႆးသေ ယူႇၸွမ်းၵၼ်ၵႂႃႇ ၶတ်းၸႂ်ၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း ထွမ်ႇယိၼ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸိူဝ်းၸႃႉထွမ်ႇယူႇတၢင်းၽူင်းၵေႃႈ လႆႈသျႄးပၼ် ၵူႈမိူဝ်ႈၵူႈဝၼ်း ၵုသူဝ်ႇၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈမီး ႁႂ်ႈတူဝ်ႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႄႈလႂ်ပၢတ်ႈလႂ် လႆႈယုၵ်ႉတူဝ်ယေႃး ၶိင်းတၢင်ႉယိင်းလႄႈၸၢႆး ပႃးၵၼ်ၽိတ်ႈပၢင်း ပုၵ်ႈၸေႃႇမႃး ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၵူမ်ႈၵွမ်ႈၼွမ်းဝႆႈ လႆႈသူးတွင်းတိူင်ႇ ဢထိထၢၼ်ႇ သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းၼၼ်ႉၵေႃႈ ၸဵဝ်းလႆႈၵႂႃႇထိုင်ယိူင်းမၢႆ ၸႂ်ၸၢမ်ႁပ်ႉၶၢမ်ႇဢဝ်ၽွၼ်းလီ ဢုၵ်ႉၸႃႇပိတ်ႉၸေး ငိုၼ်းၶမ်း တၢင်းယူႇလီမၢၵ်ႈမီးၼၼ်ႉ ပၢၼ်ပဵၼ်ၵူၼ်း ၸေးၸုင်တဵမ်ထူၼ်ႈမဝ်ႇၵႃး တၢင်းၵဵဝ်ႇၸႃးၼၼ်ႉ ထိုင်ယိူင်းမၢႆၵေႃႈ ၸႂ်ၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈမဝ်ႇၵႃး ၶွပ်ႈၶုၼ်းမုၼ်တၢင်းၵျေးၸူး ၸိူဝ်းၸႃႉလႆႈပွင်ႇလႅင်းပၼ် ထွမ်ႇတၢင်းၼႆႉၵူႈဝၼ်းဢေႃႈ ပေႃႈၸေးလေး သျႄးပၼ်ၵူႈမိူဝ်ႈၵူႈဝၼ်းၼေႃႈၶႃႈ။ ၼၼ်ႉ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းၼႆႉ တေပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈတီႈလႂ်ၶႃႈ၊ ယူႇတၢင်းၼႆႉ တေၵႂႃႇႁူမ်ႈႁွမ်းပွင်ပိတ်ႉၸေးဝုတ်ႉထု ငိုၼ်းလႆႈတီႈလႂ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ သျႄးပၼ်ၼမ်ၼမ်။ ပၢႆပေႃး ဢၼုမေႃးတၼႃႇ သႃႇထု ၸွမ်းၸိူဝ်းၸႃႉ လႆႈၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈလုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ၊ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉ တႆးသေလီၵေႃႈယဝ်ႉ၊ ႁႂ်ႈလႆႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉမႃးတႆႈ၊ ႁႂ်ႈလႆႈသၢင်ႈပႃႇရမီႇ တႃႇၼပႃႇရမီႇ ၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႇၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီ သြႃႇမျၢတ်ႈ တပႄးၼင်ႈပၢတ်ႈၼိုင်ႈ မိုဝ်းၽၢႆႇၶႂႃ ပဵၼ်လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး။ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီၼႆႉ ၸဝ်ႈႁဝ်းလွၼ်ႉၵႂႃႇလႆႈ 48 ပီ ပီၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢပ်ႈႁၢင်ႈၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ တပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႉ လႆႈဢဝ်ၶမ်းတႄႉတႄႉၼႃႇ ဢဝ်ၸပ်းတူဝ်ႁၢင်ႈၽၢင်ၸဝ်ႈႁဝ်းၶႃႈဝႆႉသေလႄႈ ပေႃးထိုင်ၽွင်းယၢမ်းဝၼ်းတီႈ 3 လိူၼ်မီးၼႃးမႃး ၵူႈပီပီၶႃႈ တေလႆႈၽိတ်ႈပၢင်းဢဝ်ၸဝ်ႈႁဝ်းၶႃႈ မႃးမဵတ်ႉတႃႇမင်ႇၵလႃႇႁႂ်ႈ တၵႃႇမ တၵႃႇယိင်း တၵႃႇၸၢႆး ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ၸိူဝ်းၸႃႉႁဝ်းပဵၼ် ၵူၼ်းယူႇၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ၽၢႆႇလေႃးၵီႇယ ၽၢႆႇလေႃးၵုတ်ႉတရ တေလႆႈၵုမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼိုင်ႈပီၼိုင်ႈပွၵ်ႈ ပွႆးၵိၼ်ယႂ်ႇတၢၼ်းလူင် ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈဢမ်ႇပွင်ႇၸႂ် ပီႈၼွင်ႉႁဝ်းၶႃႈ၊ ၵၢပ်ႈပၢၼ်ၼၼ်ႉလႄႈ ၵၢပ်ႈပၢၼ်ၼႆႉ မၼ်းၵေႃႈမဵဝ်းၵၼ်ၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းတေထွမ်ႇ တေယိၼ်း တေလူ တေတူၺ်း လွင်ႈလႂ်ၵေႃႈယဝ်ႉ လၢၵ်ႈၼၢၵ်ႈတၢင်းၽိုၼ်ၽၢဝ်ႇ ၵူၼ်းယွင်ႇၵေႃႈယိပ်းၽူင်း မိူဝ်ႈလဵဝ်ၼႆႉ၊ ၵူၼ်းတဵမ်မတ်ႉတဵမ်ပျႃးၵေႃႈမီးၽူင်း မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ။ ၵူၼ်းဢဵၼ်ဢၢၼ်းတီႈတေယႃႉ သေႃႇသူၼ်းႁႂ်ႈပိူၼ်ႈလႆႈၽိတ်းၵၼ် မေႃးမေးၵၼ် ၵေႃႈယိပ်းၽူင်းမိူၼ်ၼင်ႇၵၼ်တင်းသဵင်ႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်း ယႃႇပေလိုမ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈ ၸဵမ်ၼုမ်ႇႁႃႉ ၸၢႆးယိင်း ၵူၼ်းထဝ်ႈၵူၼ်းၼုမ်ႇ သြႃႇသမႃးၵေႃႈယဝ်ႉ ယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလူၵ်ႈလေႃးၵုတ်ႉတရၵေႃႈယဝ်ႉ ႁႂ်ႈႁဝ်းႁူႉၸၵ်းၶုၵ်းၶူၼ်ႉဝူၼ်ႉ ၸွမ်းၵၢပ်ႈၸွမ်းပၢၼ်ၵႂႃႇ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ဢမ်ႇၸႂ်ႈလႆႈဝႃႈ ဢဝ်ၵၢပ်ႈပၢၼ်ၼၼ်ႉ တေမႃးတႅပ်းတတ်းၵၢပ်ႈပၢၼ်ၼႆႉ ဢဝ်ၵၢပ်ႈပၢၼ်ၼႆႉ ၵႂႃႇတႅပ်းတတ်းၵၢပ်ႈပၢၼ်ပူႇၼၢႆး ပေႃႈႁဝ်းမႄႈႁဝ်း ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ လေႃးၵၵမ်ႇၽႃႇၼၼ်ႉ ႁဝ်းဢမ်ႇဝူၼ်ႉ ပိူၼ်ႈဝူၼ်ႉၶႃႈ၊ ႁဝ်းဢမ်ႇႁဵတ်း ပိူၼ်ႈႁဵတ်းၶႃႈ။ ၼင်ႇႁိုဝ် ပီႈၼွင်ႉတႆးႁဝ်း တေယူႇၵႂႃႇၵိၼ်ၵႂႃႇလႆႈ ၵၢပ်ႈပၢၼ်ၼႆႉ ၵၢပ်ႈပၢၼ်ၼႃႈ တႃႇႁဝ်းၶႃႈ တေသိုပ်ႇသၢၼ်ဢဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆး။ ပေႃးၸိူင်ႉၼင်ႇၼၼ်ၵေႃႈ ၽူႈယႂ်ႇၵူၼ်းလူင်ၼႄႇ ၽူႈၶႅၼ်ႇၽူႈလူင်ႉၼႅၼ်ႈၼႄႇ ဢၼ်လႂ်ပဵၼ်ပုၼ်ႈၽွၼ်းလီ တေႃႇလုၵ်ႈလၢင်းလုၵ်ႈလၢၼ် ဢၼ်လႂ်ပဵၼ်ၽွၼ်းလီ တေႃႇၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆး ယႃႇပေလိုမ်းၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ၼေႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းၶႅၼ်ႇလူင်ႉလႅၼ်ႇၼၼ်ႉၵေႃႈ ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ မၼ်းတၵ်းတေလႆႈလႅၵ်ႈလၢႆႈ ပိၼ်ႇလၢႆႈၵႂႃႇၵူႈမိူဝ်ႈၵူႈဝၼ်း။ ၼင်ႇပၢတ်ႈၼိုင်ႈၶႃႈၼႃႈ ပီႈၼွင်ႉႁဝ်းၶႃႈ ထႅၵ်ႉၼူဝ်ႇလူဝ်ႇၵျီႇ မိူဝ်ႈလဵဝ်ၼႆႉ ဢၼ်လႂ်လီသျႄး ဢၼ်လႂ်ဢမ်ႇလီသျႄး တူၺ်းဢဝ်ၶႃႈ။ ပိူၼ်ႈတေဢဝ်ႁၢင်ႈၽၢင်မုၼ်ၸဝ်ႈၵေႃႈယဝ်ႉ ၸဝ်ႈသြႃႇၸိုဝ်ႈမီးၸိုဝ်ႈသဵင်လိုဝ်းလင်ၵေႃႈယဝ်ႉ ၸိူဝ်းၸႃႉပဵၼ်သြႃႇသမႃး မီးၸိုဝ်ႈသဵင်လိုဝ်းလင်ၵေႃႈယဝ်ႉ ပုတ်ႉထၵေႃးတမၽြႃး တီႈၼင်ႈၶၢႆၶုတ်ႇယူႇၼၼ်ႉ ပဵၼ်မၢၵ်ႇဢုတ်ႇ ပဵၼ်ႁိၼ်ၵေႃႈယဝ်ႉ ပဵၼ်ဢီႈသင်ၵေႃႈယဝ်ႉ ၸႃႉၸိူဝ်းၼႆႉ ၵွပ်ႈပိူဝ်ႈထႅၵ်ႉၼူဝ်ႇလူဝ်ႇၵျီႇၼႆႉ တၢင်းၶိုတ်းၵၢပ်ႈၼႆႉ မၼ်းၶိုပ်ႈၵၢတ်ႈၶိုပ်ႈပၢၼ် ပိူၼ်ႈတေဢဝ်ႁႂ်ႈၶိုၼ်ႈမႃးပႆ ဢဝ်ႁႂ်ႈမႃးၵွတ်ႇၼၢင်းယိင်းယူႇၵေႃႈလႆႈ ဢဝ်မႃးလွၼ်ႈၶူဝ်းလွၼ်ႈလဵင်း ပျႃးၼႄပၼ်ၵၼ်ၵေႃႈလႆႈ။ ဢၼ်ၼႆႉပွင်ႇၸႂ်ၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ထႅင်ႈၵၢပ်ႈပၢၼ်ၼိုင်ႈယဝ်ႉ။ ပၢႆဢမ်ႇပေႃးမွင်ၵေႃႉ ၸိူဝ်းၸႃႉ ၽူဝ်ၶႅၼ်မေး မေးၶႅၼ်ၽူဝ် ၸူႉၵၼ်ၶႅၼ်ၵၼ်ယူႇ ၸႃႉၸိူဝ်းၼႆႉ ၵိူတ်ႇဝႃႈပိူၼ်ႈဢဝ်ၶႅပ်းႁၢင်ႈႁဝ်းၼႆႉ တီႈမၼ်းပဵၼ်ၶႅပ်းႁၢင်ႈၼႆႉ မၼ်းတူင်ႉၼိုင်ၼႆႉ မၼ်းပဵၼ်ဝီႇတီႇဢူဝ်ႇၼႆႉ တေဢဝ်မႃးႁဵတ်းႁႂ်ႈမၼ်းတူင်ႉမၼ်းၼိုင် လွၼ်ႈၶူဝ်းလဵင်းႁႃၵၼ်ၵေႃႈလႆႈ။ ဢမ်ႇၼၼ်ၵေႃႈ တူႉဢဝ်သဵင် မိူၼ်ၼင်ႇသဵင်ၽူဝ်ႁဝ်း မိူၼ်ၼင်ႇသဵင်မေးႁဝ်း ၸႃႉၸိူဝ်းၼႆႉ။ ဢၼ်ၼႆႉၵေႃႈ ႁဝ်းလူဝ်ႇပွင်ႇၸႂ် ၼႂ်းၵၢပ်ႈၼႂ်းပၢၼ်ယဝ်ႉ။ ၸႃႉၸိူဝ်းၼႆႉ ၼင်ႇႁိုဝ်ၼႃႈႁိူၼ်းတႃယေး တေဢမ်ႇလႆႈမေႃးမေးၵၼ် ပဵၼ်ၼင်ႇၼႆၶႃႈ။ တၢင်းယုမ်ႇယမ်ၼပ်ႉယမ် လွင်ႈသႃႇသၼႃႇၵေႃႈ မိူၼ်ၼင်ႇၵၼ်ဢေႃႈ။ ဢမ်ႇၸႂ်ႈဝႃႈ ပိူၼ်ႈပျႃးၼႄမႃးယဝ်ႉ လႃးလီ ၽိုၼ်ၵႂႃႇတိၵ်းတိၵ်း မၼ်းတေႁဵတ်းႁႂ်ႈ ၸဝ်ႈလီပႃးလီ သြႃႇလီသြႃႇမျၢတ်ႈ ပိူၼ်ႈၵေႃႈတေၸႂ်လဵၵ်ႉၶေႃးၶူမ်။ ၸိူဝ်းၸႃႉပိူၼ်ႈမီးတၢင်းမၼ်ႈၵႅၼ်ႇ တၢင်းၵႅၼ်ႇၶႅင် လွင်ႈမၢၵ်ႇႁူဝ်ၸႂ်ပိူၼ်ႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈၼပ်ႉယမ်ပုတ်ႉထသႃႇသၼႃႇၵေႃႈ ၸွႆႈၵၼ်လူလွမ်လုမ်းလႃး ယႃႇပေၸွႆႈၵၼ်ယႃႉ ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်လူလွမ်လုမ်းလႃးလႄႈ ၸွႆႈၵၼ်ၵူဝ်းၵႂၢႆႇ မၼ်းတေပဵၼ်ပုၼ်ႈၽွၼ်းလီ တေႃႇလုၵ်ႈတေႃႇလၢၼ်ႁဝ်း ၵႂႃႇတၢင်းၼႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ယဝ်ႉ တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်း တေၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းၽူဝ်ၵိုၵ်းမေး လုၵ်ႈလၢင်းပီႈၼွင်ႉတႆး ၵႂႃႇၵူႈဝၢၼ်ႈၵူႈမိူင်း။ ႁဝ်းၵေႃႈၸွႆႈၵၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သြႃႇသမႃးၸဝ်ႈႁဝ်းၶႃႈ ဢရိယသင်ႇၶႃႇၸဝ်ႈႁဝ်းၶႃႈ လၢႆၸဝ်ႈလၢႆပႃး ၵၢပ်ႈပၢၼ်ပူၼ်ႉမႃး ဢၢၼ်ႇႁူဝ် 10 ပီ ဢၢၼ်ႇႁူဝ် 100 ပီၶႃႈ။ မွင်ႇၸဝ်ႈမွင်ႇပႃး တီႈၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇသေလႄႈ ၶၢပ်ႈႁၢင်ႈတူဝ်ၸဝ်ႈႁဝ်း ဢမ်ႇတူႈဢမ်ႇလၢၼ်ႇ ဢမ်ႇတူႈဢမ်ႇၼဝ်ႈ မွင်ၵေႃႉဢမ်ႇပွင်ႇၸႂ် ဢဝ်မႃးသႄႉၼႄ ပီႈၼွင်ႉႁဝ်းၶႃႈ။ ၵၢပ်ႈပၢၼ်ၼၼ်ႉလႄႈ ၵၢပ်ႈပၢၼ်ၼႆႉ ၵၢပ်ႈပၢၼ်ၼၼ်ႉ မၼ်းပႆႇမီးယႃႈယႃ ၶိုတ်းၵၢပ်ႈၶိုတ်းပၢၼ် တႃႇတီႈတေမႃးသမ်ပၼ်ႁၢင်ႈၽၢင်ၵူၼ်း ႁႂ်ႈမၼ်းတူႈဢမ်ႇၼဝ်ႈ ႁႂ်ႈမၼ်းတူႈဢမ်ႇလၢၼ်ႇ ၵၢပ်ႈပၢၼ်ၼၼ်ႉ မၼ်းမီး ပီႈၼွင်ႉႁဝ်းၶႃႈ။ ပေႃးဢမ်ႇထွတ်ႈမျၢတ်ႈ ပေႃးဢမ်ႇၵျွတ်ႈတႄႉတႄႉ မၼ်းၵေႃႈတူႈလၢၼ်ႇ မၼ်းၵေႃႈတူႈၼဝ်ႈ။ တီႈၸဝ်ႈႁဝ်းၶႃႈ ၶၢပ်ႈႁၢင်ႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈလၢၼ်ႇ ၵွပ်ႈသင်လႃႇ ၵွပ်ႈပိူဝ်ႈတၢင်းၵျၢင်ႉလီၵမ်လီၸဝ်ႈႁဝ်းၶႃႈ ပႅၵ်ႉသမ်ႉဝႃႈ ဢသၢၵ်ႈသၢႆၸႂ်ၸဝ်ႈႁဝ်းၶႃႈ ဝိၼ်ႇၺႃႇၸဝ်ႈႁဝ်းၶႃႈ ဢွၵ်ႇႁၢင်ႈဢွၵ်ႇၽၢင် ဢွၵ်ႇၵႃႇယတူဝ်ၸဝ်ႈႁဝ်းၶႃႈ ၵႂႃႇသေတႃႉၼႆၵေႃႈ ႁၢင်ႈၽၢင်ၸဝ်ႈႁဝ်းၶႃႈ ပဵၼ်ပုၼ်ႈၽွၼ်းလီ တေႃႇၵူၼ်းဢမျႃးတင်းၼမ် တေလႆႈၼပ်ႉယမ်ၵူဝ်းၵႂၢႆႇ တေလႆႈၼပ်ႉယမ်ၵူမ်ႈၵွမ်ႈၼွမ်းဝႆႈ ပဵၼ်တီႈပိုင်ႈတၢင်းမၼေႃးၵမ်ႇ မၢၵ်ႇႁူဝ်ၸႂ်ပၢၼ်ပဵၼ်ၵူၼ်း မၼ်းတေပဵၼ်ပုၼ်ႈၽွၼ်းလီ ၸဝ်ႈႁဝ်းထိုင်လႆႈလွၼ်ႇဝႆႉပၼ် ႁၢင်ႈၽၢင် တႃႇတီႈတေၵူမ်ႈၵွမ်ႈၼွမ်းဝႆႈ။ ၵၢပ်ႈပၢၼ်ၼၼ်ႉ မၼ်းၸႂ်ႈ မၼ်းပႆႇမီးယႃႈယႃ တႃႇတီႈတေမႃးသမ်ႁႂ်ႈႁၢင်ႈၽၢင်ၵူၼ်းၼႆႉ ၼိူဝ်ႉဝူဝ်းၼိူဝ်ႉၵႂၢႆးၼႆႉ သတ်းတိရိတ်ႉသၢၼ်ႇၼႆႉ ၵူၼ်းၼႆႉ ဢမ်ႇႁႂ်ႈတူႈ ဢမ်ႇႁႂ်ႈၼဝ်ႈ ပၢၼ်ၼၼ်ႉ မၼ်းပႆႇမီး။ လၢႆသိပ်းပီပူၼ်ႉမႃး မိူၼ်ၼင်ႇၶူးဝႃးၸဝ်ႈႁဝ်းၶႃႈၼႆႉ လွၼ်ႇၵႂႃႇ 48 ပီၶႃႈ။ ၵၢပ်ႈပၢၼ်ၼၼ်ႉ ယႃႈယႃၶိုတ်းၵၢပ်ႈ မိူၼ်ၼင်ႇမိူဝ်ႈလဵဝ်ၼႆႉ မၼ်းပႆႇမီးလူး။ ယႃႈယႃတီႈလီ ႁူင်းယႃတီႈလီ သြႃႇဝုၼ်ႇသြႃႇမႃႉတီႈလီ တၢင်းၶႅၼ်ႇလူင်ႉလႅၼ်ႇ တၢင်းၶိုတ်းၵၢပ်ႈ မၼ်းၸႂ်ႈမိူၼ်မိူဝ်ႈလဵဝ်ၼႆႉလူး ၵၢပ်ႈပၢၼ်ၼၼ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလႆႈၵႂႃႇပဵၼ်ဝူတ်ႈပဵၼ်ၵၢၼ်ၸွမ်းပိူၼ်ႈၼႃႈ။ ၸိူဝ်းၸႃႉပိူၼ်ႈသႄႉၼႄၵၼ်ယူႇတၢင်း ၼႂ်းၽူင်းၵေႃႈယဝ်ႉ ၼႂ်းသူဝ်ႇသျႄႇၵေႃႈယဝ်ႉ ၼႂ်းၶွမ်ႇပိဝ်ႇတႃႇၵေႃႈယဝ်ႉ ပေႃးႁဝ်းၶႂ်ႈပဵၼ်ဝူတ်ႈပဵၼ်ၵၢၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၸိူဝ်းၸႃႉဢွၵ်ႇမႃးၽိုၼ်ၽၢဝ်ႇၼႆႉ မၼ်းပႆႇလႆႈလဵပ်ႈႁဵၼ်းၼေႃႈ ႁူႉလွင်ႈၵဵဝ်ႇလူၺ်ႈလွင်ႈ ႁၢင်ႈၽၢင်တၢင်းပဵၼ်ၵူၼ်း တီႈပိူၼ်ႈပဵၼ်ဢရိယသင်ႇၶႃႇ ပဵၼ်ၼင်ႇႁိုဝ် ပိူၼ်ႈပႆႇပွင်ႇၸႅင်ႈလႅင်းလႄႈ ပိူၼ်ႈၶႂ်ႈလႆႈဝူတ်ႈၵၢမ်ႇတၢင်းတိမ်ႇလီ ပိူၼ်ႈထိုင်လႆႈသႄႉၼႄ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်း ၼင်ႇႁိုဝ်ႁဝ်းတေဢမ်ႇလႆႈပဵၼ်ဝူတ်ႈၵၢမ်ႇတၢင်းတိမ်ႇလီၸွမ်းပိူၼ်ႈၵေႃႈ ယႃႇပေယိူင်ႈၸွမ်းပိူၼ်ႈ ပီႈၼွင်ႉ ဢမ်ႇလႆႈႁၢမ်ႈၶႃႈ။ ၽႂ်ၶႂ်ႈလႆႈမီးဝူတ်ႈမီးၵၢမ်ႇတၢင်းတိမ်ႇလီၵေႃႈ ၶႂ်ႈၼႄၵေႃႈၼႄ ဢမ်ႇလႆႈဝႃႈႁင်းၽႂ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ႁႂ်ႈပီႈၼွင်ႉႁဝ်းၶႃႈလႆႈပွင်ႇၸႂ် မိူၼ်ၼင်ႇၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီသြႃႇမျၢတ်ႈ ပႅၵ်ႉသမ်ႉဝႃႈ ၸဝ်ႈႁဝ်းလွၼ်ႇၵႂႃႇလႆႈၽွင်းယၢမ်း 48 ပီယဝ်ႉ ႁၢင်ႈၽၢင်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ပဵၼ်တီႈလီၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၽွၼ်းလီၸဝ်ႈႁဝ်းၶႃႈ။ ၸဝ်ႈႁဝ်းၶႃႈ ၸွႆႈထႅမ်ပၼ်ၵူၼ်းဢမျႃးတင်းၼမ်မႃး ဢမ်ႇဝႃႈၶႄႇၶၢင်ယၢင်းတႆး ပလွင်ပဢူဝ်း ပီႈၼွင်ႉၵူၼ်းယိူၼ်းၵူၼ်းမိူင်း ၵူႈၸိူဝ်ႉၶိူဝ်းၵူႈၽႃႇသႃႇ ၸဝ်ႈႁဝ်းမဵတ်ႉတႃႇပၼ်ၽဵင်ႇပဵင်းတင်းသဵင်ႈ။ ပေႃးၸိူင်ႉၼင်ႇၼၼ် ပႅၵ်ႉသမ်ႉဝႃႈ တူဝ်ၸဝ်ႈႁဝ်းလႆႈလွၼ်ႇၵႂႃႇသေတႃႉၼႆၵေႃႈ ၸဝ်ႈႁဝ်းၼၼ်ႉ ႁၢင်ႈၽၢင် လီၵၢပ်ႈလီၵူမ်ႈၵွမ်ႈၼွမ်းဝႆႈ ယူႇတႃႇသေႇဢေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင် ၵႂႃႇႁူမ်ႈႁွမ်းပွင်လႆႈ ပီႈၼွင်ႉႁဝ်းၶႃႈၼေႃႈ။ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ ထီႉ 15 ၼႂ်းလိူၼ်ႁူၺ်ႇထီႉ 1 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းတႄႉ ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 2 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ်ၵမ် ပဵၼ်လိူၼ်ႁူၺ်ႇထီႉ 2 ပဵၼ်လိူၼ်ၵူပ်ႉဢေႃႈ။ ပေႃးလပ်း တေလႆႈလပ်းၵိၵ်ႉ တေၵႂႃႇလပ်း ႁူပ်ႉထူပ်းၺႃး လိူၼ်ၵမ်လွင်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းဢင်းၵႃႇ ဝၼ်းၵၢၼ်း ထီႉ 28 ၼႂ်းလိူၼ်ႁူၺ်ႇထီႉ 1 ပီႈၼွင်ႉထႆး ဢင်းၵိတ်ႉလႄႈၶႃႈၼႆႉၶႃႈ ပီႈၼွင်ႉႁဝ်းၶႃႈ လိူၼ်ၵမ် တေၵႂႃႇလပ်းဝၼ်းၼၼ်ႉၼေႃႈ။ ၸိူဝ်းၸႃႉၵိူတ်ႇပီမႃႉၶမ်း ဝၼ်းမႃႉၶမ်း ၽူႈမီးၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ဢူၼ်ပိူဝ်ႉ တေတႆႈလွႆးၵျူဝ်ႇ ဢူၼ်ၵျူဝ်ႇပိူဝ်ႉပႅတ်ႈ ၼၼ်ႉၼေႃႈ ဢင်းၵႃႇ ထီႉ 28 လိူၼ်ၵမ် လပ်းၶႅမ်ႉလီၼႃႇၼေႃႈ။ ပွၵ်ႈတေႃႇႁူဝ် ဝၼ်းပုတ်ႉ ၶိူဝ်းတႆး ဢမ်ႇလႄႈၵၼ် ၵဵဝ်ႇလူၺ်ႈလွင်ႈ မႃႇသႃႇပၢင်သွမ်း ၽင်ၽီၽဝ် ၽီလဵင်ႉ ၽီလဵင်ႉ ၸဝ်ႈတူယုၵ်ႉယွင်ႈ ၽိုၼ်ၶူး ပွၵ်ႈတေႃႇႁူဝ် ၶိူဝ်းတႆး ဢမ်ႇလႄႈၵၼ်ၶႃႈ။ ပၢႆပေႃး ပေႃးပဵၼ်လိူၼ်ၵမ် ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူဝ် ဝၼ်းပုတ်ႉလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပွၵ်ႈတေႃႇႁူဝ် ပုတ်ႉလႄႈ သုၵ်း သုၵ်းလႄႈ ပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ပေႃးပဵၼ်လိူၼ်ၵမ် ဢမ်ႇလႄႈၵၼ် တီႈၸႃႉႁဵတ်းလႅၵ်ႈ ႁူပ်ႉထူပ်းၺႃး ၼႂ်းသွင်လုၵ်ႈဝၼ်းၼႆႉၶႃႈ။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇတီႈတေၽႆးၸပ်းတဵၼ်းတႆႈ တႆႈဢဝ်ၸူၵ်ႈဢဝ်လၢပ်ႈၵၼ် ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇ တေႁိူင်းပိူင်းသႂ် ၽၵ်းတူၵၢမ်ႇၸတႃႇဝႃႇသၼႃႇ တေပိုတ်ႇၽုၺ်ႇႁပ်ႉဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ႁပ်ႉဢဝ်တၢင်းႁၵ်ႉတၢင်းပႅင်း ႁပ်ႉဢဝ်ငိုၼ်းၶမ်း ၶဝ်ႈႁိူၼ်းၶဝ်ႈယေးၵၼ်ၵေႃႈ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ သုတ်းတွင်းတိူင်ႇ ဢထိၵ်ႉထၢၼ်ႇၵၼ် ၼႂ်းဝၼ်းမိူဝ်ႈၽုၵ်ႈၼႆႉ ၵျႃႇသပတေး ဝၼ်းၽတ်း ထီႉ 16 ၼႂ်းဝၼ်းမိူဝ်ႈၽုၵ်ႈ တႆႈၵၢင်ၼႂ်လႆႈ ၵၢင်ၶမ်ႈလီ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇ မိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႈၵၼ် တီႈၸႃႉႁဵတ်းႁႅၵ်ႈ ၺႃးဝၼ်းပႅတ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တၢင်းတေဢမ်ႇလီၵေႃႈ တူၵ်းသႂ်ႇတီႈႁိူၼ်း၊ ဢမ်ႇလီတေၸႃႉပူၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း၊ ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင်ပႃး ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ၊ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ဢမ်ႇလီႁဵတ်းၶႃႈ။ ၶၢႆႉၵႂႃႇယူႇတီႈမႂ်ႇ ၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈဝႃႈ ၵမ်းၵေႃႉၼၼ်ႉယူႇလီ ၵေႃႉၼႆႉယူႇလီဝႃႈ။ ငိုၼ်းၶမ်းယၢမ်ႈႁွမ်သိမ်းလႆႈ ႁဵတ်းၵႂႃႇႁဵတ်းမႃး ႁွမ်သိမ်းလႆႈ။ မၼ်းပဵၼ်ၼင်ႇၼႆ။ ၵႃႇလၵိၼီႇၵေႃႈ ပွင်ႇဝႃႈ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၸႂ်ၽႂ်မၼ်း တီႈႁဵတ်းႁႅၵ်ႈၺႃးဝၼ်း ၵႃႇလၵိၼီႇ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ မူၼ်းမူၺ်ႉ ၵူၼ်းထဝ်ႈၵူၼ်းၵႄႇပႃး ဢမ်ႇလီတေၸႃႉႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇပႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉပႃး။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ပႅၵ်ႉသမ်ႉဝႃႈ ပဵၼ်ဝၼ်းဢမရိသၸုၵ်ႈၵေႃႈယဝ်ႉ ၽတ်ႉတရတိထိၵေႃႈယဝ်ႉ ပဵၼ်ဝၼ်းႁူဝ်ၶဝ်ႈၵေႃႈယဝ်ႉ တၢင်းႁိူင်းပိူင်းသႂ် ၽြႃးတီႈသႅင်ၶိတ်ႈ တူၵ်းသႂ်ႇၼင်ႇပၢတ်ႈႁူၵ်းၵေႃႈယဝ်ႉ လႃႇၸႃႇယၢမ်းၵေႃႈယဝ်ႉ ၶမ်းဢမ်ႇပေႉလုၵ်ႈဝၼ်းၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ။ ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်း ပိူၼ်ႈလဵၵ်ႉၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႈ ၶွင်ဝၼ်း ၶွင်ဝူင်ႈ ၶွင်လိူၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီးၶႃႈ။ ပေႃးႁဝ်းလူင်းဢီႈသင် လူင်းဢလၢင်းဢီႈသင် ႁဵတ်းႁႅၵ်ႈၺႃးဝၼ်းပႅတ်ႈ မိူၼ်ၼင်ႇဢဝ်ငိုၼ်းၼႆႉ ထိုမ်ႈပႅတ်ႈလၢႆလၢႆ မၼ်းဢွၵ်ႇမွၵ်ႇ မၼ်းဢမ်ႇလႆႈဢမျၢတ်ႈ ၼၼ်ႉ ဝၼ်းမျၢတ်ႈ ဝၼ်းပႅတ်ႈ ပိူၼ်ႈထိုင်လဵၵ်ႉၵၼ်။ မိူၼ်ၼင်ႇႁဝ်းလႆႈဢဝ် ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းႁဝ်းၼႆႉ ထိုမ်ႈပႅတ်ႈလၢႆလၢႆ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇႁဝ်းတေလႆႈၽိတ်ႈပၢင်း ပုၵ်ႉၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵၢႆႇတႂ်ႈ တႃႇတီႈတေလႆႈပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇတီႈတေလႆႈဝႆႉၸႂ်ႉတိုဝ်းၵမ် လူတူၺ်းၽၢတ်ႇႁေႃး ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းပီသႃႇသၼႃႇ 2568 ဝႃႇ ၶႅမ်ႉလီၼႃႇၶႃႈ။ ၶိုင်ပွင်ဢွၵ်ႇမႃးပဵၼ်သွင်ၽႃႇသႃႇ တင်းလိၵ်ႈတႆးလႄႈလိၵ်ႈထႆး တႃႇႁဝ်းတေလူတူၺ်း ၸႂ်ႉတိုဝ်းၵမ်ၵၼ် ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ တီႈၵျွင်းဝတ်ႉၽြႃးသိင် ၶိုင်ပွင်ပၼ်ယဝ်ႉ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉဢဵၼ်ဢၼ်တီႈတေၵႂႃႇႁူမ်ႈႁွမ်းပွင်း ၸိူဝ်းၸႃႉၵႂႃႇႁူမ်ႈႁွမ်းပွင်းဝႆႉယဝ်ႉၵေႃႈ ဢၼုမေႃးတၼႃႇသႃႇထုၸွမ်း တႃႇတီႈတေလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ပဵၼ်ၸဝ်ႈတႃႇၼ တႃႇၼပႃႇရမီႇ ပွင်ႇဝႃႈတၢင်းမၢၵ်ႈမီး လႆႈၸႃႇၵ ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉမူတ်းၼမ်ႉသႂ် ၼမ်ႉၵိၼ်ၼမ်ႉသုင်း တႃႇတီႈတေလႆႈလူႇတူၼ်ငိုၼ်း ၽုၵ်ႇသွမ်ႈတူၼ်ငိုၼ်းဝႆႉၸွမ်းၵၼ်။ ႁဝ်းတူၵ်းဝၢၼ်ႈလႂ်မိူင်းလႂ် တူၼ်ငိုၼ်းႁဝ်းလႆႈၽုၵ်ႇသွမ်ႈဝႆႉ ၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ် ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်ႇလႆႈ ႁပ်ႉၶၢမ်ႇလႆႈ တင်းမိူင်းၵူၼ်းလႄႈမိူင်းၽီ။ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်ႁၢင်ႈလီလီ မေးႁၢင်ႈလဝ်းလဝ်း ၸႂ်ႉၸၢမ်ႇလႆႈၼႂ်းပၢၼ်ၵူၼ်းႁဝ်း။ ၵႃႈၼၼ်ႉၵူၺ်း ႁဝ်းလူႉႁၢႆတၢႆပႅတ်ႈ မေးႁဝ်းၵေႃႈယဵၼ်းပဵၼ်မေးပိူၼ်ႈ ၽူဝ်ႁဝ်းၵေႃႈယဵၼ်းပဵၼ်ၽူဝ်ပိူၼ်ႈ လူတ်ႉလႃးၵႃးၶီႇႁိူၼ်းယေးႁဝ်းၵေႃႈ လႆႈယဵၼ်းၵႂႃႇပဵၼ်လူတ်ႉလႃးၵႃးၶီႇႁိူၼ်းယေးၶွင်ပိူၼ်ႈ။ ၼၼ်ႉမၼ်းပဵၼ်တၢင်းတီႈပဵၼ်ယူႇ သဵတ်ႈၸႃႇတြႃး တၢင်းပဵၼ်ယူႇတႄႉတႄႉ ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် ႁဝ်းတေသၢင်ႈၵုသူဝ်ႇၽွၼ်းလီလႆႈ ႁဝ်းတေငိူင်ႉဝႄႈတၢင်းမိူၵ်ႈတၢင်းလိူင်ႈလႆႈ ဝူၼ်ႉလႆႈ ႁဵတ်းလႆႈ ၵျၢမ်ႇလႆႈ မိူဝ်ႈတိုၵ်ႉပဵၼ်ၵူၼ်းယူႇၼႆႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉဢဵၼ်ဢၼ်တီႈတေၵႂႃႇႁူမ်ႈပွင်း ႁွမ်းပွင်းၵၼ်ၵေႃႈ လႆႈယဝ်ႉၶႃႈ မိူဝ်ႈလဵဝ်ၼႆႉၼေႃႈ။ ပၢင်ပွႆးတေမီး ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ်မီးၼႃး လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ ၶွင်ပီႈၼွင်ႉတႆးႁဝ်း လိူၼ် 4 မႂ်ႇ 5 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ပေႃးတေၵႂႃႇတီႈၵျွင်း ၵႂႃႇႁူမ်ႈႁွမ်းပွင်း ပုၵ်ႉၸေႃႇၵူဝ်းၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ် လုၵ်ႉတၢင်းၼႂ်းသုတ်းဢေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်းတီႈၼၼ်ႈ ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၸွမ်တွင်း မီးႁေတီႈၶႃႈ တူင်ႇဝဵင်း တၢင်းတူင်ႇဝဵင်းၶွင်ၸွမ်တွင်း မီးႁေတီႈၼေႃႈ တီႈႁဝ်းယၢမ်ႈဢဝ်ၵႂႃႇဝႆႉတီႈ သႅင်ၵႃႇၽီႇ မိူဝ်ႈလဵဝ်လႄႈ ၵႂႃႇဝႆႉပၼ်ယဝ်ႉ။ ပေႃးၸိူင်ႉၼင်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၼေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်တီႈ သႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပျၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉၼေႃႈ။ ယဝ်ႉၵေႃႈ တၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈလၵ်ႉ ထႆးမွၵ်ႇ ၸမ်ႇပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တီႈဝၢၼ်ႈမွၵ်ႇၸမ်ႇပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယုင်ႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ် ႁူမ်ႈႁွမ်းပွင်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈတႃႇၼပႃႇရမီႇၸွမ်းၵၼ်လႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၢၵ်ႈတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ဝတ်ႉတီႈငိၼ်းလီၸၢမ်းတွင်း မိူဝ်ႈၼွၼ်းဢတွင်း ၼွင်ႉပေႃႈယူႇသဝ်း သၢင်ႈမိူင်းယႃႇၼိူဝ် ၽၢၼ်ၸိုင်ႁဝ်း ၽၢၼ်ၸိုင်ႁဝ်း ၼွင်ႉပေႃႈယူႇယၢၼ်မိူင်းယၢၼ်မိူင်း ယုမ်ႉထိုင်ဢွၼ်ႇၼၢင်း ၼွင်ႉပေႃႈလႆႈယၢၼ်မႃး ပႃးယဝ်ႉၼေႃႈ။ မိူဝ်ႈၼွၼ်းဢတွင်း ၼွင်ႉပေႃႈယူႇသဝ်း သၢင်ႈဝဵင်းဝၢၼ်ႈၼွင်တဝ်ႈဢွၼ်ႇၶႃႈၼေႃႈ။ ၼႂ်းလူၵ်ႈၼႆႉ ႁၵ်ႉၸၢႆးၵေႃႉလဵဝ်ၶႃႈ။ ႁွင်ႉၵီႈလိတ်ႈၵၼ်တင်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ။ ၼမ်ၵႂၢမ်းၶွင်ၼၢင်းမွၵ်ႇၸၢမ်ၶမ်း ပီႈၼွင်ႉႁဝ်းၶႃႈ။ ၵႂၢမ်းပုၵ်ႈတီႈၼိုင်ႈ မိူဝ်ႈၵႆႈၵေႃႈ မၢဝ်ႇႁၢတ်ႈၶွင်ပေႃႈထဝ်ႈသၢႆမၢဝ်း ၵႂၢမ်းတီႈမၼ်းပဵၼ်ဢမတၶိူဝ်းတႆး တႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေဝိၼ်ႇၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ၽိင်ႈထုင်းတၢင်းႁၢင်ႈလီ ပၢႆးမူၼ်းၶိူဝ်းတႆး ႁၢင်ႈၽၢင်ဝၢၼ်ႈမိူင်း ၼမ်ႉလိၼ်ႁိၼ်ၽႃ ႁၢင်ႈၽၢင်တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းပေႉ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၽွၼ်းလီၽွၼ်းၵျႃႉ တႃႇပီႈၼွင်ႉတႆး တေလႆႈၸွႆႈၵၼ်ဢုပ်ႇလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ပီႈၸေးဢယေးယႂ်ႇ ၶိူဝ်းတႆးၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ သျႄးပၼ်ၼမ်ၼမ်ၶႃႈ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈဝၢၼ်ႈမႄႈၼႃႉၶႃႈဢေႃႈၼေႃႈ။ တီႈသႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆးၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸႆးပရႃႇၵၢၼ် မိူင်းၽၢင်ၶႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇလႆႈ ဝဵင်းမိူင်းပၢဝ်ႉ ၵႂႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူဝ်ႈလဵဝ် သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ထိုင်ယဝ်ႉၼေႃႈ။ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈတီႈၼၼ်ႈဢေႃႈ။ ၼမ်ၼမ်ဢေႇဢေႇၵမ်ႈ ၸေႇတၼႃႇပဵၼ်လႆႈၶႃႈ။ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢႃႇငၢၼ်း ယွၼ်းႁပ်ႉလူႇၶၢမ်ႇ ၵူႈမၢတ်ႈၵူႈပျႃး ၵူႈမူႇၵူႈပေႉ ၶႃႈပေႃႈၸေးလေး လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ။ ၵူၼ်းမီးၵုသူဝ်ႇၼႆႉ ယူႇယၢၼ်ၵႆတၢၼ်ႇလႂ် တၵ်းတေလႆႈႁဵတ်းၶႃႈ ၵၢၼ်လီၵွင်းမူးၵုသူဝ်ႇ ဢဝ်ၵမ်ႈၸေႇတၼႃႇပဵၼ်လႆႈၶႃႈၼေႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ် သၢမ်ပူႇ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းမႄႈထဝ်ႈသႅင်ၶႃႈ။ တီႈသၢမ်ပူႇ သၼ်ယွမ် တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼႂ်းဝဵင်းဝဵင်းႁႅင် ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉ တီႈႁဝ်းလႆႈပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉမႃးတႆး မွင်ၵေႃႉၵဵဝ်ႇဢူၼ်ႈၵဵဝ်ႇပိူဝ်ႈ ၶေႃႈဢူၼ်ႈၶေႃႈပိူဝ်ႈ ပိူၼ်ႈၵေႃႈလႄႉၵၼ်ပုၵ်ႈၸေႃႇၵူဝ်းၵႆႇတႆး။ မွင်ၵေႃႉၵမ်ႇၸတႃႇဝႃႇသၼႃႇ တူၵ်းယူႇၼႂ်းတၢင်းလပ်းသိင်ႇၽိတ်း ဢလူဝ်ႇလူဝ်ႇလူဝ်ႇ ပေႃးလႆႈၸိူဝ်းၵိၼ်ၸိူဝ်းယူႇ ၸွၼ်ႈၵိၼ်ၸွၼ်ႈယူႇ တေႃႇပီႈတေႃႇၼွင်ႉ တေႃႇလုၵ်ႈတေႃႇလၢၼ်ၼေႃႈ။ ၸႃႉၸိူဝ်းၼႆႉ ၸတႃႇႁဝ်းမၼ်း တူၵ်းတၢင်းဝဝ်းမွင် တူၵ်းထွင်ႇဝၢၼ်ႈမိူင်းလႂ် ပဵၼ်ဢၼ်ႁၢမ်းၵၢၼ်ႁၢမ်းငၢၼ်း ပဵၼ်ဢၼ်တူၵ်းတၢင်းယၢပ်ႇၵိၼ်း သုမ်းလိူတ်ႈသုမ်းၼိူဝ်ႉ ႁဵတ်းဢီႈသင်ၵေႃႈ ႁိူဝ်ႉပႅတ်ႈလၢႆလၢႆ။ မွင်ၵေႃႉၵႂႃႇႁဵတ်းၵၢၼ်ပၼ်ပိူၼ်ႈ ပိူၼ်ႈငိတ်ႈဢဝ်ၵႃႈဢဵၼ်ၵႃႈႁႅင်းထႅင်ႈ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ်ပုၵ်ႈၸေႃႇၵူဝ်းၵႆႇတႆး။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပိူၼ်ႈၵေႃႈၽိတ်ႈပၢင်းပုၵ်ႈၸေႃႇမႃးၵူဝ်းၵႆႇတႆး ပိုတ်ႇၽုၺ်ႇၵမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ႁပ်ႉဢဝ်ၸူၵ်ႈလၢပ်ႈ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး မွင်ၵေႃႉတင်းၽူဝ်တင်းမေး ၶတ်းၸႂ်ထူၼ်ႈ ႁဵတ်းထူၼ်ႈ ၵႆႉထူၼ်ႈ ပိင်ႇၺႃႇလီထူၼ်ႈ ၶတ်းၸႂ်ၼႆႉထူၼ်ႈၼေႃႈ။ မိူင်းပႆႇလႅင်းၵႆႇၶၼ်ၼႅတ်ႈလုၵ်ႉဢေႃႈ။ ၵၢင်ၶမ်ႈလိူၼ်ပႆႇဢွၵ်ႇ တမ်းပႆႇလႆႈၶဝ်ႈႁိူၼ်းၼေႃႈ။ ၸႃႉၸိူဝ်းၼႆႉ ႁဵတ်းမႃးထူၼ်ႈၶႃႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီ ပဵၼ်ဢၼ်ၵၢတ်ႇဢၼ်ၵျႃႉ ၵႂၢမ်းမီးႁေလမ် ၶမ်းမီးႁေၵျၢပ်ႈ ႁွမ်သိမ်းငိုၼ်းၶမ်းၵေႃႈ ဢမ်ႇလႆႈမိူၼ်ၼင်ႇပိူၼ်ႈ။ ၽိူဝ်ႇဝၢႆႇလင်မႃးတူၺ်း တူၺ်းလူး ဢၼ်ၼၼ်ႉလုၵ်ႈ ၵၢပ်ႈပၢၼ်လုၵ်ႈလၢင်းလုၵ်ႈလၢၼ်ႁဝ်း ၸုပ်ႈၼွင်ႉႁဝ်း ၶဝ်ပေႃးမီးၵႃးပဵၼ်လမ်း ၶမ်းၶဝ်ၵေႃႈ ပေႃးလႆႈသႂ်ႇလႆႈတိုဝ်းၵၼ်ယဝ်ႉ ၶဝ်ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ႁိူၼ်းယေးၵေႃႈမီး ၽူဝ်မေးၵေႃႈႁၵ်ႉၵၼ် ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵႆႇတႆး ႁပ်ႉဢဝ်ၸူၵ်ႈလၢပ်ႈ ႁပ်ႉဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်။ ပၢႆဢမ်ႇပေႃး ၸိူဝ်းၸႃႉပဵၼ်ယေႃးၵႃႇ ဝူတ်ႈၵႃႇဢမ်ႇၵဝ်ႇ ၵႂႃႇႁူင်းယႃတီႈလႂ်ၵေႃႈယဝ်ႉ ယႃလီတၢၼ်ႇလႂ်ၵေႃႈယဝ်ႉ ၸႃႉၸိူဝ်းၼႆႉ ၵႂႃႇႁူင်းယႃၵေႃႈယဝ်ႉ ၺႃးသြႃႇဝုၼ်ႇၸိူင်ႉၼင်ႇႁိုဝ်ၵေႃႈယဝ်ႉ ပိူၼ်ႈၵႂႃႇၸႅတ်ႈၸဵမ် ဢမ်ႇမီးသင်ၶႃႈ။ ပေႃးမႃးထိုင်တီႈႁိူၼ်း ၶီၶီငဝ်ငဝ် ၵမ်းၵေႃႈၼွင်ႇတႃမႆႈၸႂ် ၸွမ်းမႆႈတၢင်းၼွၵ်ႈ မဝ်ႇၵႃးမႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵႆႇ မူၼ်ႉမေး ပိူၼ်ႈႁွင်ႉဝႃႈ ယေႃးၵႃႇဝူတ်ႈၵၢမ်ႇ။ ယေႃးၵႃႇဝူတ်ႈၵၢမ်ႇၼႆႉ ႁဝ်းတေဢဝ်ၶိူင်ႈၸၢၵ်ႈ တီႈမၼ်းၶိုတ်းၵၢပ်ႈၸႅတ်ႈၸဵမ် ၺႃးလႃးလႃး ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး လွင်ႈတႆႈမူၼ်ႉမေးယေႃးၵႃႇ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၼႆႉ ပိူၼ်ႈၵေႃႈသူးတွင်းထိုင်ဝႃႈ ႁႂ်ႈၶႃႈႁဝ်းၸိုဝ်ႈပေႃႈလုင်းၼႆႉ ပေႃႈထဝ်ႈၼႆႉ မႄႈထဝ်ႈၼႆႉ ၼွင်ႉယိင်းၼွင်ႉၸၢႆး ၸိုဝ်ႈၼၼ်ႉၸိုဝ်ႈၼႆႉ ၵၢဝ်ႇထိုင်ၼႃႇမၸိုဝ်ႈသဵင်ႁဝ်းဢွၵ်ႇမႃးဝႃႈ ႁႂ်ႈႁူပ်ႉထူပ်းၺႃး ယႃႈယႃတီႈလီ တီႈႁဝ်းပဵၼ်ယေႃးၵႃႇယူႇ ႁႂ်ႈႁူပ်ႉထူပ်းၺႃး ယႃႈယႃတီႈလီ ႁူပ်ႉထူပ်းၺႃး သြႃႇဝုၼ်ႇတီႈလီ ႁူင်းယႃတီႈလီ မိတ်ႈသူၺ်ႇပီႈၼွင်ႉတီႈလီလီသေလႄႈ ၵမ်းလိုၼ်းသုတ်း ႁူပ်ႉထူပ်းၺႃး ယႃတီႈလီ သြႃႇဝုၼ်ႇသြႃႇမႃႉ ႁူင်းယႃတီႈလီယဝ်ႉ ယေႃးၵႃႇႁဝ်းၵေႃႈ လႆႈထုၵ်ႇယႃ ႁႂ်ႈမၼ်းႁူင်ႁၢႆမဝ်မၢင်ၵႂႃႇ။ မၢင်ၵေႃႉ ပိူၼ်ႈၵေႃႈ သူးတွင်းတိူင်ႇၼင်ႇၼႆ၊ မၢင်ၵေႃႉ ပိူၼ်ႈမႃးတႆႈ သူးတွင်းတိူင်ႇ ႁႂ်ႈယေႃးၵႃႇ တီႈပဵၼ်ဝူတ်ႈၵၢမ်ႇ ယၢမ်ႈၽိတ်းပိူင်ႁိုင်ၵိူင်ႇ ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ လႆႈသၢၼ်ၶတ်း တၢင်းလီတၢင်းမျၢတ်ႈ တေႃႇၵၼ်မႃး ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း လႆႈထုပ်ႉပေႃႉ ႁႅမ်ငႅၼ်းၵိၼ်ၼိူဝ်ႉၵၼ်မႃး ၸႃႉၸိူဝ်းၼႆႉ ပိူၼ်ႈၵေႃႈ သူးတွင်းတိူင်ႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ် ၸိူဝ်းၸႃႉပဵၼ်ယေႃးၵႃႇ ၶၢၼ်ၸႂ်ၼႃႇ ၸႃႉၸိူဝ်းၼႆႉ မၼ်းၵေႃႈ မဝ်မၢင်လူင်း၊ မၢင်ၵေႃႉၵေႃႈ လႆႈတူၵ်းႁူင်ႁၢႆၵႂႃႇ ၼၼ်ႉယဝ်ႉ။ ပေႃးၸိူင်ႉၼင်ႇၼၼ် မူၼ်ႉမႄးယေႃးၵႃႇၼႆႉ ပိူၼ်ႈလႄႉၵၼ် ယေႃးၵႃႇဝူတ်ႈၵၢမ်ႇၼႆႉ ပိူၼ်ႈလွႆးပႅတ်ႈၵၼ် ၼႂ်းလိူၼ်လပ်း လိူၼ်ၵမ်ႇတေလပ်း ဢၢင်ႇၵႃႇတီႈ 28 ၼႆႉၼေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉႁဝ်း တူဝ်ႁဝ်း လုၵ်ႈလၢင်းႁဝ်းၼႆႉ ၼႂ်းၼႃႈၵၢၼ်ႁဝ်း တၢင်းပဵၼ်ယူႇႁဝ်း ၵူႈမိူဝ်ႈၵူႈဝၼ်း ယူႇၼႂ်းၵႄႈၵၢင် တီႈမၼ်းမီးဢၼ်ႇတရႄႇယူႇ တင်းသီႇၼႃႈမိူင်းပႅတ်ႇၽၢႆႇ ႁဵတ်းၵၢၼ်ယူႇၵေႃႈ ယူႇၼႂ်းတၢင်းဢၼ်ႇတရႄႇ ၵိၼ်ယူႇဝႃႈ ယူႇဝႃႈ ၼွၼ်းဝႃႈ တိုၵ်ႉၵႂႃႇတိုၵ်ႉပႆ တိုၵ်ႉၵိၼ်တိုၵ်ႉယမ်ႉယူႇ ၸႃႉၸိူဝ်းၼႆႉ ပိူၼ်ႈၵေႃႈ လႄႉၵၼ် ပုၵ်ႈၸေႃႇၵူဝ်းၵႂႆႇ တႆႈၵႅတ်ႇၶႄဝႆႉ ဢမ်ႇႁႂ်ႈတူဝ်ႁဝ်းၼႆႉ ဢုၵ်ႉၸႃႇပိၵ်ႉၸေး လုၵ်ႈလၢင်းၼၢင်းမေးႁဝ်းၼႆႉ လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ပိူၼ်ႈၵေႃႈ လႄႉၵၼ် တႆႈၵႅတ်ႇၶႄယူႇတႃႇသေႇ ၼႂ်းဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းလိူၼ်မူၼ်းၼႆႉ ၸႃႉၸိူဝ်းၼႆႉ။ ပၢႆပေႃးၸိူဝ်းၸႃႉ ႁဵတ်းတၢင်းမၢၵ်ႈမီးၸီးပွႆးယေး ပဵၼ်လုၵ်ႈၵိၼ်ၸၢင်ႈ ပဵၼ်ၵူၼ်းႁပ်ႉၵိၼ်ၸၢင်ႈ ပဵၼ်ၵူၼ်းၵႃႉၼၢႆးၶၢႆၵေႃႈယဝ်ႉ ပိူၼ်ႈၵေႃႈ လႄႉၵၼ် ပုၵ်ႈၸေႃႇၵူဝ်းၵႂႆႇ သူးတွင်းတိူင်ႇ လွင်ႈတၢင်းမဵတ်ႉတႃႇ လႄႈ မႁႃႇမဵတ်ႉတႃႇယႂ်ႇလူင် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၼင်ႇႁိုဝ်ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း ပိူၼ်ႈၵေႃႈ တႆႈၵၼ်ယူႇ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း။ ဢၵျူဝ်းၼမ်ႉတွၼ်းၽွၼ်းလီ ထႅင်ႈမဵဝ်းၼိုင်ႈ တေဝႃႈ တႃႇသြႃႇသမႃး ၸိူဝ်းၸႃႉပိူၼ်ႈလူလွမ်လုမ်းလႃးပၢဝ်ႉ ႁဝ်းလႆႈမႃးၵိူတ်ႇပဵၼ်ၵူၼ်းမူၼ်ႉပဵၼ်ႁၢင်ၼႆႉ ၼင်ႇႁိုဝ်တေလႆႈသေႃႇသူၼ်းတိုၵ်းသူၼ်းပၼ်ၸႂ်ႁဝ်း ႁႂ်ႈႁဝ်းမီးၸႂ်ပဵၼ်ၵူၼ်းတီႈႁတ်းႁၢၼ် မေႃႁဵတ်းၵၢၼ်ႁႃလဵင်ႉတွင်ႉ ဢမ်ႇပႂ်ႉတုၵ်ႉပႂ်ႉယွၼ်း ဢမ်ႇပႂ်ႉထႃႈၵိၼ်လုၵ်ႈလၢင်း ဢမ်ႇပႂ်ႉထႃႈၵိၼ်ပေႃႈၵိၼ်မႄႈ ဢမ်ႇတုၵ်ႉယွၼ်းတေႃႇပီႈတေႃႇၼွင်ႉ ႁႂ်ႈမေႃၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇပၢႆးမေႃ တူဝ်ၸဝ်ႈၵဝ်ႇ ႁႃလဵင်ႉတွင်ႉလႆႈ တႄႇၼႃႈႁိူၼ်းယဝ်ႉ ႁူႉၸၵ်းႁႃလဵင်ႉၼႃႈႁိူၼ်း ၸႃႉၸိူဝ်းၼႆႉ။ ပေႃးမၼ်းမီးတၢင်းႁတ်းႁၢၼ် ၵူၼ်းႁဝ်းၼႆႉ ယူႇလၢႆၵိၼ်လူင်ၶႃႈ ယူႇလူင်ၵိၼ်လၢႆၶႃႈ တုၵ်ႉဢဝ်ပေႃႈပေႃႈမႄႈမႄႈ ပီႈပီႈၼွင်ႉၼွင်ႉ လႆႈတုၵ်ႉတၢင်းယၢပ်ႇၵိၼ် ၵိၼ်ယဝ်ႉလႄႇ လႄႇယဝ်ႉၼွၼ်း ၼွၼ်းယဝ်ႉ ဢလူဝ်ႇလူဝ်ႇ ၵမ်းၵေႃႈၵႂႃႇၸွမ်းၵူၼ်းမိုၵ်ႇၵူၼ်းလိူင်ႇ သူႇယႃႈၵိၼ်လဝ်ႈထႅင်ႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈမီးတေဝတႃႇ သြႃႇသမႃး တီႈလီလီ သေႃႇသူၼ်းတိုၵ်းသူၼ်းၸႂ်ၶဝ် ပိူၼ်ႈၵေႃႈလႄႉၵၼ် ပုၵ်ႈၸေႃႇၵူဝ်းၵႂႆႇတႆႈၼေႃႈ။ ပေႃးၸိူင်ႉၼင်ႇၼၼ် ၵုင်ႇၵူၼ်းမုၼ်ငဝ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢမ်ႇၸႂ်ႈလႆႈဝႃႈ တႆႈလႆႈၵူႈဝၼ်း မိူၼ်ၼင်ႇဝၼ်းမိူဝ်ႈၼႆႉ ပွၵ်ႈတဝ်ႈႁူး ဝၼ်းပုတ်ႉ တီႈ 15 ပဵၼ်ဝၼ်းပႅတ်ႉ တႃႇတေပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ဢမ်ႇလႄႉၵၼ်ႁဵတ်းႁႅၵ်ႈယူႇယဝ်ႉ။ မိူဝ်ႈၼႆႉ ပႆႇလီတဵဝ်းၽႆးၸပ်းတဵၼ်းတႆႈ ႁႂ်ႈတႆႈၵၼ်ဝၼ်းမိူဝ်ႈၽုၵ်ႈ ၵၢင်ၼႂ်လႆႈၵၢင်ၶမ်ႈလီၼေႃႈ။ မႄႈသၢႆတႃႈၶီႈလဵၵ်း ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ ၵႂၢင်ႈယႂ်ႇတၢၼ်ႇလႂ် ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၼေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းမိူဝ်ႈၽုၵ်ႈ ဢမ်ႇလီၼုင်ႈၶူဝ်းလဵင်း ဢမ်ႇလႄႉၵၼ်ၼုင်ႈၶူဝ်းလဵင်း သီလမ် သီၵမ်ႇထဝ်ႈ သီသွမ်ႇထဝ်ႈ လႄႉၵၼ်ၼုင်ႈၶူဝ်းလဵင်း သီသွမ်ႇၼုမ်ႇဝႃႈ သီလႅင်ဝႃႈ ပိူၵ်ႇမၢၵ်ႇၸွၵ်းဝႃႈ သီၶမ်းဝႃႈ သီၶၢဝ် သီၶဵဝ် သီလႅင်ဝႃႈ မူၼ်ႇထဝ်ႈမူၼ်ႇၼုမ်ႇဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းၼင်ႇၼႆ ၸင်ႇၵွႆႈဢွၵ်ႇႁိူၼ်းၵႂႃႇ ၵႂႃႇၵႃႉ ၵႂႃႇၶၢႆ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁႃၵၢၼ်ႁႃငၢၼ်း ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင် ၺႃးဝၼ်းၵျႃႇသပတေး ဝၼ်းၽတ်း ဢဝ်ၶီႈတဝ်ႈၼႂ်းမုၵ်ႉၾႆး ၶီႈတဝ်ႈတီႈမၼ်းၵတ်းယဝ်ႉၼေႃႈ တႃဢူဝ်မိုဝ်းသွင်ၽၢႆႇ ယဝ်ႉၵေႃႈ ၸွင်ႇၵႆႉၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီ။ မိူၼ်ၼင်ႇပီႈၼွင်ႉတၢင်းလွႆဝႃးဝီး မိူဝ်ႈလဵဝ်ၼႆႉ ပဵၼ်ၸဝ်ႈၶွင်သူၼ်ၼဵင်ႈ ၸဝ်ႈၶွင်သူၼ်ၵႃႇၽီႇ တူၺ်းလူး မိူဝ်ႈပိူၼ်ႈမႃး မီးႁၢင်ႈႁႂ်ႈမဵဝ်း ပီႈၼွင်ႉႁဝ်းၵႃႈ ဢၼ်ၼႆႉ ဢမ်ႇလႆႈထၢင်ႇလဵၵ်ႉၼေႃႈ။ ၵူၺ်းၼႃႇ ႁႂ်ႈပဵၼ်ႁႅင်းၸႂ်ၶႃႈ။ မိူဝ်ႈလဵဝ်ၵေႃႈ လႆႈပဵၼ်သထေးၵၼ်ယဝ်ႉ။ ပိူၼ်ႈမႃးပူႇၸေႃႇတီႈမႄႈသူၺ်ၼႆႉ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၼႆႉဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းၼႆႉ ၸင်ႇဝႃႈ ႁူမ်ၸမ်ၶမ်းယူႇၼေႃႈ၊ ဝႃႈမိူဝ်းႁူမ်ၸမ်ၶမ်းယူႇၼေႃႈ။ ၼွင်ႉမႂ်းၸႂ်ထိုင်သူၸၢႆးၵူႈၵမ်း ၵမ်းယဝ်ႉၼႃႇ၊ ၼမ်ႉတႃၼွင်ႉမႂ်းသမ်ႉပေႃးယွႆႉယမ် ဢမ်ႇထၢတ်ႇယဝ်ႉၼေႃႈ။ ၼွင်ႉႁၵ်ႉၸၢႆးသင် ပေႉယၢပ်ႇၸႂ်ၶႃႈ မွၵ်ႇၸၢမ်ၶမ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်ၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႉၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း မႃးတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ ထိုင်ယဝ်ႉ ယႃႇၶေႇၶျႃႇ တႃႇပီႈၼွင်ႉတၢင်းမိူင်းၵွၵ်ႇ ၵုင်းထဵပ်ႈ မိူင်းထႆးပွတ်းၵၢင်ၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 16 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ပီႈၼွင်ႉတႆးႁဝ်းတႄႉ ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီႁဵင် ယူႇၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းပွင်ဝုတ်ႉထုငိုၼ်း ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး တီႈမႄႈပႃႈဝၼ်းၼႃး တီႈၵျွင်းဝတ်ႉၽြႃးသိင်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼိူဝ်သုတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၽုၵ်ႈတႄႉ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇလႄႈ ဢၢပ်ႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇပဵၼ်ပုၼ်ႈၽွၼ်းလီ တေလႆႈလူႉသုမ်းဢေႃႈ။ ၽီၵိၼ်ၵႂၢႆးၶႃႈ ဢမ်ႇလီတေၸႃႉသိုဝ်ႉမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ပႆႇပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသရေႃးၵႃႇ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၼႃႈႁိူၼ်းတႃယေး ပႅၵ်ႉသမ်ႉဝႃႈပဵၼ်လိူၼ်ၵူပ်ႉ မၼ်းပဵၼ်လိူၼ်ၵမ် ၶိူဝ်းတႆး ဢမ်ႇလႄႉၵၼ် ၼပ်ႉယမ်လွင်ႈတႃႇတီႈတေတႄႇၼႃႈႁိူၼ်း ၼႂ်းလိူၼ်ၵမ်ၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းပႆလီၶႃႈ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ ယဝ်ႉၵေႃႈ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ႁူမ်ႈႁွမ်းပွင်ပုၵ်ႈၸေႃႇၶွင်တႄႉတႄႉ တီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ၵႂႃႇတီႈၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇတီႈတၢင်ႉယၢၼ်း ႁူမ်ႈႁွမ်းပွင် တီႈႁိူၼ်းၶွင်ၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈၼႆႉ တၢင်းမိူင်းတႆးလႄႈမိူင်းထႆး ၵူဝ်းၵႂၢႆး ၽႆးၸပ်းတဵၼ်းတႆႈ ဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တၢင်းႁိူင်းပိူင်းသႂ်ႇၽႃႉ တီႈသႅင်ႇၶီႈတူၵ်းသႂ် ၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ၶိင်ႇၼႃႇလီႇၵေႃႈ မူင်းယၢမ်းမျၢတ်ႈ ၶီႈတူၵ်းသႂ် ၼင်ႇပၢတ်ႈၵဝ်ႈ ၸိုဝ်ႈသမၼယၢမ်း ယၢမ်းယီႈလွႆးလွင်ႈ သႃႇသၼႃႇၵၢၼ်ၵျွင်းႁွင်ႈဝတ်ႉ ယုၵ်ႉ ၶီႈတူၵ်းသႂ် ၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ သႃႇထုယုၵ်ႉ ယုၵ်ႉၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ၶႂၼ်ၽႂ်ပၢႆႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ႁွင်ႉၶႂၼ် ၶႂၼ်ၵေႃႈမႃး လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ။ ပၢႆဢမ်ႇပေႃးပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်ႉတွၼ်းၽွၼ်းလီ တေလႆႈတဵမ်တေႃႇပေႃးလူၼ်ႉ ပဵၼ်ဝၼ်းဢႃႇၼႃႇယႂ်ႇၶႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ။ ဢႃႇၼႃႇၼမ်ႉတွၼ်းၽွၼ်းလီ ၵၢၼ်ဢုပ်ႉပိူင်ႇ ၵၢၼ်ၶိုင်ပွင် ဢီႈသင်ၵေႃႈယဝ်ႉ ၼင်ႇႁိုဝ်ဢႃႇၼႃႇႁဝ်းၼၼ်ႉ တေပဵၼ်ပုၼ်ႈၽွၼ်းလီ တင်းတူဝ်ႁဝ်းလႄႈ ၽူႈယူႇပႃးတႂ်ႈၵၢၼ်ဢုပ်ႉပိူင်ႇ။ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် လႆႈလီ။ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ တင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်ႉတွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၶူးၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈမၢၵ်ႈႁႂ်ႈမီး ႁႂ်ႈလီသေဢွၼ်တၢင်းသေၵဝ်ႇ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵႂၢႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆးတႆႈ ၵူမ်ႈၵွမ်ႈၼွမ်းဝႆႈယဝ်ႉ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢရုပ်ႈပၢတ်ႈထၼႃႇ တီႈလႆႈသူးတွင်းတိူင်ႇ ဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉ ၸဵဝ်းလႆႈၵႂႃႇထိုင်ယိူင်းမၢႆသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ သုၶၶျၢမ်းသႃႇ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။